မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးထူပ်းၶႃႈႁဝ်း သမ်ႇၽႃႇထႅင်ႈယဝ်ႉ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးသွၼ်ႁဵတ်း မႃးသွၼ်သၢင်ႈၾဵတ်ႉပုၵ်ႉ ပီ 2020 ၼႆၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ သႂ်ႇၸိုဝ်ႈၶႃႈၼေႃႈ။ KXUR NUM ၶိူဝ်းၼုမ်ႇၾႃႉ FAX ၼႃႇ။ သႂ်ႇဝၼ်းလိူၼ်ပီၵိူတ်ႇၶႃႈၼႃႇ။ 99899 ဝၼ်းထီႉ 9 ၼႆႉ သႂ်ႇၽူႈၸၢႆးၶႃႈၼေႃႈ။ တေသႂ်ႇမၢႆလဵၵ်ႈ မၢႆၾူင်းၶႃႈဝႃႈ ပႂ်ႉၵမ်းၶႃႈၼေႃႈ။ သႂ်ႇမၢႆၾူင်းၼေႃႈ ၼႂ်းၵၢၼ်တီႈၼႆႈၶႃႈ။ တေသႂ်ႇမၢႆလပ်ႉၶႃႈၼေႃႈ။ ပႂ်ႉၵမ်းၶႃႈ။ ပေႃးသႂ်ႇမၢႆၾူင်းၶႅမ်ႉလႅပ်ႈယဝ်ႉၵေႃႈ မၼ်းတေၶဝ်ႈမႃးၼႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈၼႆႈၶႃႈၼႃႈ။ ပႂ်ႉၵမ်း။ ၶၢင်ႈၶႃႈ။ ယဝ်ႉၵေႃႈ ၽိူမ်ႉ ဢၼ်ၼၼ်ႉ ၵေႃႈပဵၼ်ဢၼ်ၶႅမ်ႉလႅပ်ႈယဝ်ႉၶႃႈၼႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းတေမႃးႁဵတ်း ၽိူမ်ႉလၢႆးလဢဵတ်ႇ ဢိတ်းဢွတ်းၶႃႈၼေႃႈ။ ၶၢမ်ႈၵွၼ်ႇ ၸႂ်ႉသီမိူင်းၵွၼ်ႇၼေႃႈ။ ႁဝ်းတေသႂ်ႇဝဵင်းတၵုင်ႈၶႃႈၼေႃႈ။ တူၵ်းလူင်းၶႃႈ။ မိူင်းပၸ်ႉၸုပၼ်ႇၶွင် ၼၶွၼ်းၸဵင်းမႆႇၼႆႉၶႃႈၼေႃႈ။ သႂ်ႇမိူင်းၵဵင်းမႆႇၶႃႈၼႃႈ။ ထတ်းၵႂႃႇ ၸႂ်ႉသႂ်ႇၸၼ်ႉၸွမ်ၼႆႉၵွၼ်ႇၼႃႈ။ သႂ်ႇဢၼ်ၼႆႉၶႃႈၼေႃႈ။ တူၵ်းၵႂႃႇထႅင်ႈၶႃႈ။ ယဝ်ႉၵေႃႈ သႂ်ႇဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၵႂႃႇထႅင်ႈၶႃႈ။ ၶလိၵ်ႉပိူဝ်ႇ ၽိူမ်ႉပရိသတ်း မိူင်းၵဵင်းမႆႇၶႃႈၼေႃႈ။ ၵႂႃႇထႅင်ႈၶႃႈ။ ၶၢမ်ႈၶႃႈ။ ၶၢမ်ႈၶႃႈ။ ပဵၼ်ဢၼ်ၶႅမ်ႉလႅပ်ႈယဝ်ႉၶႃႈၼေႃႈ။ ၶႃႈ။ ၼႆႉၵေႃႈ ပဵၼ်ဢၼ်ယဝ်ႉယႃႇ ပဵၼ်ဢၼ်ယဝ်ႉယႃႇ လၢႆးသၢင်ႈၾဵတ်ႉပုၵ်ႉ 2020 ၼႆႉၶႃႈၼေႃႈ။ ၵႆႉၼႆႉၵူၺ်းၶႃႈ။ မႂ်ႇသုင်ၶႃႈ။ ပေႃးၵျိူၵ်ႈၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼႃႈ။ မႂ်ႇသုင်ၶႃႈ။